မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 22 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးဝၼ်း တေမႃးၵဵပ်းဢဝ်ၶၢဝ်ႇ လွင်ႈတၢင်းၼႂ်းမိူင်းတႆးႁဝ်းၶႃႈလႄႈသင် ၼႆႉၶႃႈၼေႃႈ ဢၼ်တေလႆႈတၢင်းတုၵ်ႉၶယၢပ်ႇၽိုတ်ႇ လႄႈ ၵူၼ်းမိူင်းႁဝ်းၶႃႈ လႆႈထူပ်းၽေးယူႇ ၸိူင်ႉၼႆ ၵူႈဝၼ်းဝၼ်းၼၼ်ႉလႄႈသင် ၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးဝၼ်း တေမႃးလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ၵွပ်ႈသင် ၼႆႉၶႃႈ ပေႃးဝႃႈ ၼႂ်းၶၢဝ်ႇငၢဝ်း ၼႂ်းမိူင်းတႆးႁဝ်းၶႃႈၼႆႉ ပေႃးဝႃႈ SSPP ၼႆႉ ပွင်ႇၸႂ်ယဝ်ႉၼႆ ၵၢၼ်ၶၢဝ်ႇၵၢၼ်ငၢဝ်း ဢၼ်ၵူၼ်းမိူင်းႁဝ်းၶႃႈ လႆႈဢွၵ်ႇမႃးလၢတ်ႈယူႇၸိူဝ်းၼႆႉၵေႃႈ တေယဵၼ်ၵႂႃႇၸွမ်း ၵၢၼ်ၶၢဝ်ႇၵၢၼ်ငၢဝ်း ၼႂ်းၸုမ်း SSPP ၼႆႉၵူၺ်းၶႃႈၼႃႇ။ ၵွပ်ႈပိူဝ်ႈသင်လႄႈၼႆ ဢၼ်ႁဵတ်းႁႂ်ႈၼႂ်းမိူင်းတႆးႁဝ်းၶႃႈ ယုင်ႈယူႇၵူႈဝၼ်းဝၼ်းၼႆႉၼႆႉ မၼ်းတေမီးယူႇသွင်ၸုမ်းၶႃႈၼႃႇ။ ၶႃႈႁဝ်းသမ်ႉလႆႈႁၼ်ထႅင်ႈ ဢၼ်ဝႃႈ ၼွင်ႉယိင်းဝႃႉဢွၼ်ႇၵေႃႉၼၼ်ႉဝႃႈ ၵမ်းၵူၼ်းဢၼ်ဢွၵ်ႇၶၢဝ်ႇၸိူဝ်းၼႆႉ ၵမ်းမႃးဝႃႈ လႃႇဝႃႈ ဝႃႉမႃးႁဝ်ႇဝႃႉ ၼႆၶႃႈၼေႃႈ။ တေၽၢၵ်ႇၼႄမႂ်းၼၢင်းဢိတ်းၼိုင်ႈၼေႃႈ။ ဢၼ်ၼႆႉ ဢၼ်တီႈၵဝ်လၢတ်ႈၼႆႉ မႂ်းၵေႃႈဢမ်ႇလႆႈတွၵ်ႇၸိုဝ်ႈၵဝ်။ ၵူၺ်းၵႃႈ ဢၼ်ဝႃႈႁဝ်ႇ ဢၼ်ဝႃႈၼၼ်ႉ မႂ်းဢဝ်ၵႂႃႇသွၼ်ပေႃႈသွၼ်မႄႈမႂ်းၼႃႇ တေလၢတ်ႈၼႄ။ ယဝ်ႉၵေႃႈ ဢၼ်ၵဝ်လၢတ်ႈၼႆႉ ၸွင်ႇပႃးၵူၼ်းၶိူဝ်းဝႃႉမႂ်းၼႄႇၼႆ။ ၵွပ်ႈပိူဝ်ႈသင် ၼႂ်းတပ်ႉသိုၵ်းဝႃႉ ဢၼ်ၼုင်ႈၶူဝ်း SSPP သေ ႁႃတဝ်ၵဝ်း ႁႃယႃႉၸိုဝ်ႈသဵင် SSPP SSPP ငိူဝ်ႈသမ်ႉ ဢွၵ်ႇၼႃႈသေ မႃးႁပ်ႉယူႇၵူႈဝၼ်းၼႆႉၼႆ မႂ်းထွမ်ႇတူၺ်းတီႈၼႆႈ။ ဢၼ်ပဵၼ်ၽၵ်းၵႃႈၵူၼ်းမိူင်းၼၼ်ႉ ၵဝ်ပႆႇယၢမ်ႈၵႂႃႇလၢတ်ႈပႃးသေပွၵ်ႈဝႃႈ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းဝႃႉၼႆ ၵဝ်ပႆႇလႆႈလၢတ်ႈႁႂ်ႈပွၵ်ႈ။ ဢၼ်ၵဝ်ဝႃႈၼႆႉ ပဵၼ်ဝႃႉ UWSA ဢၼ်ပဵၼ်သိုၵ်းၼႃႇ ဢၼ်ပဵၼ်သိုၵ်း ဢၼ်တႆးၵႂႃႇဢဝ်ၽူဝ်ဝႃႉ ဝႃႉဢဝ်ၽူဝ်တႆးၵေႃႈ မၼ်းၵေႃႈမီး။ ၵူၺ်းၵႃႈ ၵဝ်ဢမ်ႇလႆႈၵႂႃႇသႄႉၼႄးၶဝ်ၸႃႉ ၵႂႃႇၸိူဝ်းၼႆႉ။ ဢၼ်တီႈၵဝ်သႄႉၼႄးၼႆႉ ၸွင်ႇမႂ်းတွင်ႈပႃးႁူႉၼႄႇၼႆ ဢၼ်တီႈသႂ်ႇၶူဝ်းသိုၵ်း SSPP မႃးတဝ်ယူႇၼႂ်းမိူင်းတႆး မႃးပေႉၵိၼ်ၵူၼ်းမိူင်းတႆး ဢဝ်ၶီႈၼၼ်ႉ ထိုမ်ႈသႂ်ႇႁူဝ် SSPP သိုၵ်းၶူဝ်းၶဵဝ်ၼၼ်ႉ ယူႇၵူႈဝၼ်းၼႆ။ ဢၼ်ၼၼ်ႉၼႆႉ ၵဝ်လၢတ်ႈၼႆႉၼႃႇ တေလၢတ်ႈၼႄ ပေႃးပီႈၼွင်ႉႁဝ်းၶဝ် ပႆႇပွင်ႇၸႂ်ဝႃႈ ႁဵတ်းသင်လႃႇ ၸၢဝ်းၶိူဝ်းၼႆႉ မၼ်းၵႂႃႇႁဵတ်းသင်ႁင်းသူလႃႇ။ ဢမ်ႇႁဵတ်းသင်။ ဢၼ်တီႈမႂ်းၼၼ်ႉ ဢၼ်မႂ်းသမ်ႉပဵၼ်ၽၵ်းၵႃႈၵူၼ်းမိူင်း ပိူၼ်ႈလၢတ်ႈဢွၵ်ႇၶၢဝ်ႇၸိူင်ႉၼႆ မႂ်းသမ်ႉၵႂႃႇၽိတ်းၸႂ် တၢင်တႅၼ်းတပ်ႉသိုၵ်းၼၼ်ႉၼႆႉ ဝႃႈလႃႈၵေႃႈ မႂ်းပဵၼ်ၵူၼ်းၸႃႇၵႃႉ ပၼ်ၶဝ်ႁႃႉၼႆ ၶႂ်ႈထၢမ်ၽွင်ႈၵၼ်ၼေႃႈ။ ဢၼ်ပိူၼ်ႈပေႉၵိၼ်လူလၢႆၼၼ်ႉ တႃမႂ်းဢမ်ႇမီးမွၼ်းႁႃႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁၼ်ႁၼ်ၼႆႉ မၼ်းပဵၼ်ၸိူင်ႉၼႆ။ ၼႂ်းဝၼ်းမိူဝ်ႈၼႆႉ ဢၼ်လီလီၼၼ်ႉၶႃႈၼႃႇ ဢၼ်လီလီ ဢၼ်ဢမ်ႇၸႂ်ႈၶီႈၼၼ်ႉ ပိူၼ်ႈၵိၼ်ၶႃႈဢေႃႈ။ ၵူၺ်းၵႃႈ ဢၼ်လီလီ ဢၼ်ဝၢၼ်ၼၼ်ႉ ပိူၼ်ႈၵိၼ်ၶႃႈဢေႃႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ၵမ်းၼႆႉ ဢၼ်ပိူၼ်ႈၵႂႃႇၶီႈႁေဢွၵ်ႇမႃး ဢၼ်မဵၼ်ဢၼ်တူဝ်ၼဝ်ႈၼၼ်ႉ ပိူၼ်ႈဢဝ်ပူဝ်ႉသႂ်ႇႁူဝ် SSPP တင်းမူတ်းၶႃႈ။ ပိူၼ်ႈဢဝ်ပူဝ်ႉသႂ်ႇႁူဝ်ၶူဝ်းၶဵဝ်တင်းမူတ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ၸွင်ႇႁူႉတီႈပွင်ႇမၼ်းၼႆႉ ၸွင်ႇႁူႉတီႈပွင်ႇမၼ်းၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈလၢတ်ႈယူႇၵေႃႈ မၼ်းဢမ်ႇပွင်ႇၸႂ်ၼႆ။ ၵၢၼ်ထတ်းသၢင်ၵၢၼ်မိူင်း ၵၢၼ်ထတ်းသၢင်ၵၢၼ်သိုၵ်း လႄႈ ၵၢၼ်ပေႉၵိၼ်ၶီႈၼဵၵ်းတဵၵ်းတဵင်ၵၼ်ၼႆႉၼႆႉ ပေႃးႁဝ်းမေႃထတ်းသၢင်ၼႆ မၼ်းပဵၼ်လွင်ႈပွင်ႇလၢတ်ႈလႆႈလႄႈ။ ၵမ်းၼႆႉ ဢၼ်တီႈႁဵတ်းယူႇၼႆႉ သမ်ႉပဵၼ်ၽႂ်လႃႇၼႆ ၵူၼ်းမိူင်းတႆးႁဝ်းၶႃႈၵေႃႈ ႁူႉလီၵၼ်ၵူႈၵေႃႉၶႃႈ။ ၵူၺ်းၵႃႈ ဢၼ်ႁဵတ်းမႅင်းမူၼ်းၵိၼ်ၸွမ်းလိူၵ်ႈႁႂ်ႈပိူၼ်ႈၼႆႉ ၵႂႃႇႁဵတ်းမိူၵ်ႈတေႃႇၵူၼ်းမိူင်းတႆးႁဝ်းၶိုၼ်းၼႆႉ ၵႂႃႇႁဵတ်းမိူၵ်ႈတေႃႇၸၢဝ်းၶိူဝ်းတႆးႁဝ်းၶိုၼ်းၼႆႉ လႆႈၵိၼ်ၼမ်ႉတူၵ်းၼမ်ႉယွႆႉၼမ်ႉယွတ်ႇဢွၵ်ႇမၼ်း တီႈဢၼ်ဢႃႇၼႃႇ ဢၼ်ၵူၼ်းမီးၵွင်ႈၵၢင်ႇၼမ်သေၶဝ်ၼၼ်ႉ ၸီႉသင်ႇလူင်းမႃးႁႂ်ႈႁဵတ်းၸိူင်ႉၼႆတိၵ်းတိၵ်း။ ႁဵတ်းၸိူင်ႉၼႆတိၵ်းတိၵ်း ၵမ်းၼႆႉ ႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆ ၼႂ်းၵၢၼ်ဢၼ်တီႈသူဢႃႇ ႁဵတ်းၸိူင်ႉၼၼ်ၼၼ်ႉ မၼ်းပဵၼ်ၵၢၼ်ဢၼ်လွၵ်ႇလႅၼ်ပႅတ်ႉတႃ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈလႆႈယူႇ။ ၵူၺ်းၵႃႈ ၵူၼ်းမိူင်းၼၼ်ႉ ၶဝ်ႁဵတ်းၵႅင်ႈငိူဝ်ႈဝႆႉ ၶဝ်ဢမ်ႇလႆႈငိူဝ်ႈမိူၼ်သူလူး တေလၢတ်ႈၼႄႁေၼႃႇ။ ၼႂ်းဝၼ်းမိူဝ်ႈၼႆႉ ႁူဝ် SSPP ၼၼ်ႉ ၼႃႇၶီႈ ၼႃႇႁေ ဢၼ်တူၼ်ၼဝ်ႈမူတ်းယဝ်ႉၶႃႈ။ ပၼ်ပိူၼ်ႈႁဵတ်းၼႆႉ ပေႃးပိူၼ်ႈႁဵတ်း ပိူၼ်ႈသမ်ႉသႂ်ႇသိူဝ်ႈၶူဝ်းသိုၵ်းသူသေႁဵတ်း။ ပေႃးႁပ်ႉဢဝ်လွင်ႈတၢင်းဢၼ်တၢင်းၽိတ်းၸႂ်သမ်ႉ ၼမ်ႉငိူဝ်ႈၼႂ်းၸုမ်းဢၼ်သူဝႃႈသူပဵၼ်တႆးၼၼ်ႉ ၶိုၼ်းႁပ်ႉဢဝ်မႃး ၸႂ်လမ်တႅၼ်းတၢင်ပိူၼ်ႈႁေ ၶိုၼ်းမႃးမၢင်ႇတႆးႁဝ်းဢႃႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႈ ၼႂ်းလွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်ပၢၼ်ဢၼ်တီႈႁဝ်းၶႃႈၼႆႉ မၼ်းပဵၼ်ၸိူင်ႉႁိုဝ်ႁႃႉ။ ယွၼ်ႉဝႃႈ ၵၢၼ်တီႈဢၼ်ႁဝ်းၶႃႈႁဵတ်းယူႇၼႆႉ မၼ်းဢမ်ႇၸႂ်ႈဝႃႈ ၵၢၼ်ၸွႆႈထႅမ်တပ်ႉသိုၵ်း၊ မၼ်းဢမ်ႇၸႂ်ႈဝႃႈ ၵၢၼ်ပၼ်ႁႅင်းတပ်ႉသိုၵ်း။ ယွၼ်းသူးႁႂ်ႈတပ်ႉသိုၵ်းႁဝ်းၶႃႈ ႁၼ်ထိုင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ယူႇတီႈလႂ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၵတ်းယဵၼ်တီႈၼၼ်ႈ။ ဢၼ်ၼႆႉၵူၺ်း ႁဝ်းၶႃႈၵူၼ်းမိူင်းၶႂ်ႈလႆႈၼၼ်ႉ၊ ဢၼ်ၼႆႉၵူၺ်းၶႃႈ ႁဝ်းၶႃႈၵူၼ်းမိူင်းၶႂ်ႈလႆႈ။ ဢမ်ႇၸႂ်ႈဝႃႈ ႁႂ်ႈတပ်ႉသိုၵ်းဢၼ်သူထိုင်တီႈလႂ် ႁႂ်ႈၵူၼ်းမိူင်းလႆႈပၢႆႈတီႈၼၼ်ႈ၊ ႁႂ်ႈၵူၼ်းမိူင်းလႆႈၶုပ်ႉၶဝ်ႇဝႆႈသူ မိူၼ်ၸိူင်ႉၼင်ႇ ပဵၼ်ၶုၼ်ႁေႃၶမ်းၼၼ်ႉ မၼ်းၸႂ်ႈၸိူင်ႉၼၼ်ၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းၸႂ်ႈၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၵၢၼ်ဢၼ်ႁဵတ်းလူၺ်ႈဢမ်ႇၸွမ်းပိူင်တြႃး။ ပေႃးႁဝ်းၶႃႈလၢတ်ႈၵႂႃႇလၢတ်ႈမႃးသမ်ႉဝႃႈ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းၽိတ်း၊ ႁဝ်းၶႃႈၸိူဝ်းၼႆႉ ပဵၼ်ၵူၼ်းယႃႉၵႄႈၵၢင်တပ်ႉသိုၵ်းဝႃႈ၊ ႁဝ်းၶႃႈပဵၼ်ၵူၼ်းယႃႉၵႄႈၵၢင်ၸၢဝ်းၶိူဝ်းဝႃႈ။ ၼမ်ႉငိူဝ်ႈၽူႈဢွၼ်ႁူဝ်ၵေႃႉလႂ် မၼ်းမႃးဝူၼ်ႉလႆႈၸိူင်ႉၼႆၶႃႈ။ ဢၼ်ႁဝ်းၶႃႈလၢတ်ႈ ဢၼ်ႁဝ်းၶႃႈတုၵ်းယွၼ်းဝႃႈ ယွၼ်းႁႂ်ႈသွင်တပ်ႉသိုၵ်း လႄႈ ၸုမ်းၸၢဝ်းၶိူဝ်း ၽွမ်ႉႁူမ်ႈၵၼ် ဢုပ်ႇဢူဝ်း တႃႇတေၵႄႈလိတ်ႈပၼ်ႁႃ ၼႂ်းမိူင်းတႆးႁဝ်းၶႃႈ ပတ်းပိုၼ်ႉၵူႈၸၢဝ်းၶိူဝ်း တေလႆႈယူႇၵတ်းၵတ်းယဵၼ်ယဵၼ်။ မီးၸုမ်းလႂ်ၶႃႈ ဢၼ်မႃးႁဵတ်းၸွမ်း၊ မီးၸုမ်းလႂ်ၶႃႈ ဢၼ်မႃးၶႅင်ႇတၵ်ႉ လႄႈ တႃႇၶႅင်ႇတၵ်ႉသိုၵ်းမၢၼ်ႈ မီးၶႃႈ။ ၵဝ်ၵေႃႈၵျႃႉ မႂ်းၵေႃႈၶႅင်ႇ တႅၼ်ႇယူႇႁဵတ်းၼၼ်ၼႃႇ။ ၵူၼ်းမိူင်းၼႆႉ လႆႈတၢႆမူတ်းလႃႈ၊ ၵူၼ်းမိူင်းၼႆႉ ၽၢၼ်မူတ်းလႃႈ။ ၵမ်းၼႆႉ မႂ်းဢၼ်ယူႇပဵၼ်တပ်ႉသိုၵ်းၼၼ်ႉၼႆႉ ၵမ်းၼႆႉ တပ်ႉသိုၵ်းၼႆႉ မၼ်းသင်လႃႇ၊ မၼ်းမီးတိူၵ်ႈႁႆႈလွင်ႈၼႃး ႁဵတ်းသင်မၼ်းသမ်ႉဢိုပ်းၶဝ်ႈလႃႇ။ ၵူၼ်းမိူင်းၼႆႉ မီးတိူၵ်ႈႁႆႈလွင်ႈၼႃး သမ်ႉမီးတိူၵ်ႈႁႆႈလွင်ႈၼႃးလၢႆလၢႆ ဢမ်ႇမီးၶဝ်ႈတႃႇတေဝၢၼ်ႇ။ ဝၢၼ်ႇဢွၵ်ႇမႃးယဝ်ႉ တႃႇတေဢဝ်ၶဝ်ႈမႃးထိုင်ႁိူၼ်းထိုင်ယေးၼၼ်ႉၵေႃႈ တေလႆႈၸႂ်ႉတၢင်းၵူဝ်တၢင်းႁႄသေ ႁဵတ်း ဢၼ်ၼႆႉၶႃႈဢေႃႈ။ မၼ်းပဵၼ်ၸိူင်ႉႁိုဝ်။ ၽႅၼ်ၵၢၼ်ၸုမ်းၸိူဝ်းၼႆႉၼၼ်ႉ ပိူၼ်ႈၽႅၼ်ၵၢၼ်တႃႇတေယႃႉႁႂ်ႈႁဝ်းၽိတ်းၵၼ်၊ ပိူၼ်ႈတႃႇတေယႃႉႁႂ်ႈတႆးလႄႈ ႁႂ်ႈၽၵ်းၵႃႈၵူၼ်းမိူင်းတႆးလႄႈ တပ်ႉသိုၵ်းတႆး SSPP ၸင်းၵၼ်။ ၵူၺ်းၵႃႈ SSPP ႁဵတ်းတႄႉၶႃႈလူး၊ ဢမ်ႇၸႂ်ႈဝႃႈဢမ်ႇႁဵတ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ၊ ဢမ်ႇၸႂ်ႈဝႃႈဢမ်ႇႁဵတ်းၶႃႈ၊ ႁဵတ်းတႄႉၶႃႈ။ ၵွပ်ႈသင်လႄႈဝႃႈႁဵတ်းတႄႉလႃႇၼႆ ၵွပ်ႈသင်လႄႈဝႃႈႁဵတ်းတႄႉလႃႇ။ ပိူၼ်ႈၵႂႃႇႁဵတ်းမိူၵ်ႈ ပေႃးၵူၼ်းမိူင်းဝႃႈ လွင်ႈဢၼ်ပိူၼ်ႈဢဝ်ၶီႈတႃးၼႃႈလႄႈတႃးႁူဝ်ၶဝ် မၢၵ်ႇၼိူဝ်ႁူဝ်ၶဝ်ဝႆႉ ပေႃးတေပဵၼ်ၶီႈပဵၼ်ဢႃႇသေဝႃႈ ၼႂ်းဝၼ်းမိူဝ်ႈၼႆႉ ၶဝ်တမ်ႈပႆႇႁူႉတူဝ်ဝႃႈ ၵမ်းၼႆႉ ပေႃးၵူၼ်းဢွၵ်ႇမိူင်းဢွၵ်ႇမႃးလၢတ်ႈသမ်ႉဝႃႈ ပိူၼ်ႈၸင်းၶဝ် ပိူၼ်ႈ သႄႉၼႄးမုၵ်ႉၸုမ်းၶဝ် ဢၼ်ၼႆႉၵူၺ်းၼႃႇ။ ၵူၺ်းၵႃႈ လွင်ႈႁဵတ်းမိူၵ်ႈႁဵတ်းလိူင်ႈၼႆႉ သူဢမ်ႇလႆႈႁဵတ်းတႄႉၵေႃႈဢမ်ႇႁူႉ။ ၵူၺ်းၵႃႈ ဢၼ်သူပၼ်ပိူၼ်ႈသႂ်ႇသိူဝ်ႈၶူဝ်းသိုၵ်းသူ ၵႂႃႇႁဵတ်းမိူၵ်ႈၼၼ်ႉၼႃႇ။ ပိူၼ်ႈႁၼ်ဝႃႈပဵၼ်သိုၵ်းသိၵ်ႉၼမိၵ်ႉ SSPP ၶူဝ်းၶဵဝ်လႄႈ ပိူၼ်ႈၸင်ႇဝႃႈပဵၼ်သိုၵ်းၶူဝ်းၶဵဝ်။ ၵူၺ်းၵႃႈ သိုၵ်းၶူဝ်းၶဵဝ်ႁဝ်းၶႃႈ တွင်ႈမီးဢွၵ်းၶႃႈၼႄႇ၊ တွင်ႈမီး ၼႂ်းႁူဝ်တွင်ႈမီးဢွၵ်းၶႃႈၼႄႇ၊ တွင်ႈမီးၶႃႈ။ ၶိုၼ်းထတ်းၽွင်ႈၶႃႈလႄႈ။ သိူဝ်ႈၶူဝ်းမႄႈမွၵ်ႇယႃႉ ႁိုဝ် သိူဝ်ႈၶူဝ်းမႄႈၵႃႇလီႇ ဢၼ်သူပၼ်ပိူၼ်ႈသႂ်ႇယူႇၼၼ်ႉ မၼ်းတိုၵ်ႉမီးၵႃႈၶၼ်ယူႇႁႃႉ။ မီးၶႃႈၼႃႇ။ မႄႈၵႃႇလီႇ မၼ်းၵႂႃႇၶၢႆ မၼ်းၼၢင်းလႆႈငိုၼ်း မိူၼ်ၸိူင်ႉၼင်ႇသူၼၼ်ႉၼႃႇ၊ ၶၢႆၵိၼ်သိူဝ်ႈၶူဝ်း ၶၢႆၵိၼ်ၸိုဝ်ႈသဵင်တပ်ႉသိုၵ်း။ ဢၼ်ၼႆႉၶႃႈဢေႃႈ လီလႆႈမူၼ်ႉမႄး။ ဢမ်ႇၸႂ်ႈဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ၵႂႃႇတုၵ်းယွၼ်းႁႂ်ႈသူမၢင်ၵၼ်ၼေႃႈ၊ ႁႂ်ႈသူယိုဝ်းၵၼ်ၼေႃႈ၊ ႁႂ်ႈသူတၢပ်ႈႁူဝ်ၵၼ်ၼႆႉ၊ ႁႂ်ႈယိုဝ်းၵၼ်ပေႃးတၢႆမူတ်းမူတ်းၼႆႉ ဢမ်ႇၸႂ်ႈၶႃႈ။ ယိၼ်းတုၵ်းယွၼ်းႁႂ်ႈၵူႈၸၢဝ်းၶိူဝ်း ဢၼ်ၸုမ်းယိပ်းၵွင်ႈၵၢင်ႇယူႇၼႂ်းမိူင်းတႆးၼႆႉ ဢၼ်ႁဝ်းႁၼ်ထိုင်ဝႃႈပဵၼ်ၶဵၼ်ႁဝ်းၼၼ်ႉ မီးမၢၼ်ႈၸုမ်းလဵဝ်ၼႆႉ။ သူသမ်ႉဢမ်ႇၸႂ်ႈၸိူင်ႉၼၼ်၊ ၵူႈၸုမ်းၸုမ်း ဢၼ်တီႈယူႇၼႂ်းမိူင်းတႆးၼၼ်ႉ သမ်ႉမၵ်းမၼ်ႈဝႃႈ ပဵၼ်ၸုမ်း RCSS ႁိုဝ် ၸုမ်းတေႃႇႁူဝ်ပလွင်ၸဝ်ႈယွတ်ႈသိုၵ်းၼႆႉ ပဵၼ်ၶဵၼ်သူၸုမ်းလဵဝ်။ မၢၼ်ႈၼႃႈၵမ်ႇၵေႃႈ သူၵႂႃႇဢဝ်မႃးႁဵတ်းဢူၺ်းလီပႅတ်ႈယဝ်ႉ ၼႂ်းဝၼ်းမိူဝ်ႈၼႆႉ ၸွင်ႇၸႂ်ႈၼႆ။ ပေႃးၵဝ်ၶႃႈဝႃႈၸိူင်ႉၼႆလူး သူၸဝ်ႈသမ်ႉတေဝႃႈႁိုဝ်ၶႃႈ။ ပၢႆးဝူၼ်ႉလႄႈ ၵူၼ်းလူင်တႆးႁဝ်းၶႃႈၼႆႉ မၼ်းၵႂႃႇၵၼ်ၼမ်ၵျႃႉၶႃႈ။ ၵူၼ်းဢၼ်လႆႈၶိုၼ်ႈတႅင်ႇတၢၼ်း လဵပ်ႈႁဵၼ်းလွႆၵၢၼ်မိူင်းလႄႈၵၢၼ်သိုၵ်းၼၼ်ႉ တေဢဝ်ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ၵူၼ်းလူင်ၽူႈဢွၼ်ႁူဝ် ဢၼ်ၸႂ်ႉဢႃႇၼႃႇမိူၵ်ႈလႄႈ ၸႂ်ႉၸီးၵၢၼ်းၶွမ်ႇမိဝ်ႇၼိတ်ႉၼၼ်ႉ တေဢဝ်ႁႂ်ႈၵူၼ်းမိူင်းၼၼ်ႉ ယူႇၽၢႆႇတႂ်ႈၽႃႇတိၼ်ၶဝ် တင်းမူတ်းတင်းသဵင်ႈ။ ဢၼ်ၼႆႉၶႃႈ ၵမ်းၼႆႉ ပေႃးၶိုၼ်းမႃးတူၺ်း ၼႂ်းၽႅၼ်ႇတီႈ ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၼႆႉ မိူၼ်ၸိူင်ႉၼင်ႇဝႃႉ ပဵၼ်ၵူၼ်းၸၢဝ်းၶိူဝ်းၼႂ်းမိူင်းတႆး၊ သိုၵ်းလွႆ ပဵၼ်ၸၢဝ်းၶိူဝ်းၼႂ်းမိူင်းတႆး၊ ပဢူဝ်း ပဵၼ်ၸၢဝ်းၶိူဝ်းၼႂ်းမိူင်းတႆး။ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ဢၼ်ဢမ်ႇၵဝ်းၼႆႉ ၵိုတ်းပဢူဝ်းၶႃႈ။ ပိူၼ်ႈဢဝ်လွၵ်းလၢႆးၵၢၼ်ဢုပ်ႇဢူဝ်းသေ လၢတ်ႈတေႃႇၵၼ်ၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉ SSPP ၵေႃႈပဵၼ်တႆးၼႆႉ၊ ဢၢႆႈတႆးၼႆႉမၼ်း ဢၢႆႈတႆး SSPP ၼႆႉ မၼ်းပွင်ႇၸႂ်ႁေပိူၼ်ႈဢိတ်းဢႃႈ။ မိူၼ်တင်းၼင်ႇဝႃႉ သိုၵ်းလွႆ သိုၵ်းၵူဝ်းၵၢင်ႉ ၶဝ်ၵေႃႈယူႇၼႂ်းၽႅၼ်ႇလိၼ်တႆးၼႆႉၵူၺ်း။ ၵမ်းၼႆႉ ၼႂ်းၸုမ်းၸိူဝ်းၼႆႉသမ်ႉ မၵ်းမၼ်ႈဝႃႈ RCSS ၼၼ်ႉ ပူၼ်ႉပႅၼ်ၼႃႈတီႈ ပူၼ်ႉပႅၼ်ၵႂႃႇၼႂ်းမိူင်းတႆးၼႆႉ ပူၼ်ႉပႅၼ်ၵႃႈလႂ်ၵၼ်လႃႇ။ ဢမ်ႇလႆႈပူၼ်ႉပႅၼ်ၼေႃႈ။ ၼႂ်းဝၼ်းမိူဝ်ႈၼႆႉ သူထူဝ်းသိုၵ်းလူင်းမႃးမိူင်းတႆးပွတ်းၸၢၼ်း ထိုင်မိူင်းတႆးပွတ်းၸၢၼ်းယဝ်ႉ။ ဢၼ်ၼၼ်ႉ ၸႂ်ႈပူၼ်ႉပႅၼ်ၼႃႈတီႈႁႃႉ။ ပေႃးဝႃႈ RCSS ၵႂႃႇတီႈၼၼ်ႈ ၵႂႃႇတိုၵ်းသူၼႆႉ သမ်ႉဝႃႈ RCSS ၼၼ်ႉၼႃႇ ၽိတ်းၶေႃႈတူၵ်းလူင်း ၶေႃႈယုတ်းယိုင်ႈၵၼ်။ ၼႂ်းဝၼ်းမိူဝ်ႈၼႆႉ ၼႂ်းၶၢဝ်းတၢင်း ၵူၼ်းၵဝ်ႈၸုမ်းဢေႃႈ လမ်းတိုၵ်း RCSS ၶၢဝ်းတၢင်း 2 ပီပၢႆ ၼႂ်းမိူင်းတႆးပွတ်းႁွင်ႇၼၼ်ႉလူး ၽႂ်ႁၵ်းလင်ၸိူဝ်ႉၸၢတ်ႈ ၽႂ်ႁၵ်းလင်ၵူၼ်းမိူင်း ၽႂ်ႁၵ်းလင်ၵၢၼ်တပ်ႉသိုၵ်း ဢၼ်ၼႆႉၶႃႈၼႃႇ။ ပေႃးဢွၵ်ႇမႃးလၢတ်ႈလႆႈဝႃႈ ၶဵၼ်ႁဝ်းပဵၼ်မၢၼ်ႈဢိူဝ်ႈ၊ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢဝ်မၢၼ်ႈမႃးႁဵတ်းပေႃႈ ဢဝ်ၵူႈၸုမ်းၸုမ်းမႃးႁဵတ်းဢူႈႁဵတ်းမႄႈသူႁေ ၶိုၼ်းတိုၵ်းၶိုၼ်းတႆး ၶိုၼ်းယိုဝ်းၶိုၼ်းတႆး။ မၢၼ်ႈ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ၶႂ်ႈလႆႈပီၼႄႇ၊ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ MNDAA ပဵၼ်သိုၵ်းၶႄႇ တူၵ်းႁၢႆၼွၵ်ႈမိူင်းၼၼ်ႉၵေႃႈ ၶႂ်ႈလႆႈပီၼႄႇ၊ မိူၼ်ၸိူင်ႉဝႃႉ UWSA ပဵၼ်ၵူၼ်းၵိုၵ်းပိုၼ်းၼႂ်းမိူင်းတႆး ၵူၺ်းၵႃႈ ဢမ်ႇမီးၸဝ်ႈၾႃႉ၊ ဢမ်ႇမီးၸဝ်ႈၾႃႉမိူၼ်သိုၵ်းလွႆၼႃႇ။ ဝႃႉၼႆႉ ဢမ်ႇမီးၸဝ်ႈၾႃႉၶႃႈ၊ သိုၵ်းပိုၼ်းမၼ်းဢမ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႃႉၼႆႉသမ်ႉ ၶႂ်ႈမႃးပဵၼ်ယႂ်ႇ ၶႂ်ႈမႃးဢုပ်ႉပိူင်ႇၼႂ်းမိူင်းတႆး ၵႂႃႇၸၼ်ဢဝ်တိၼ်မၢၼ်ႈၼၼ်ႉ မႃးတႃႇတေမႃးလွင်ႁူဝ်ဝႆႉတႃႇသေႇ။ ၵမ်းၼႆႉ ၶႂ်ႈလႆႈပီၼႄႇၵေႃႈ တေလႆႈၵႂႃႇယွၼ်းဢဝ်တီႈမၢၼ်ႈ။ တီႈဢၼ်ႁဝ်းမီးၼႆႉ ႁဝ်းဢမ်ႇလူဝ်ႇလႆႈယွၼ်းပိူၼ်ႈဢႃႈ၊ ႁဝ်းဢမ်ႇလူဝ်ႇလႆႈၵႂႃႇတီႈၽႂ်။ ႁဝ်းၼင်ႇၵၼ်မႃးဢုပ်ႇဢူဝ်းၵၼ် ၼင်ႇႁိုဝ်ၵူၼ်းမိူင်းႁဝ်း ဢမ်ႇဝႃႈၵူၼ်းၼႂ်းမိူင်းႁဝ်း ၵူၼ်းၸၢဝ်းၶိူဝ်း ဢၼ်ယူႇၼမ်ႉလိၼ်ႁိၼ်ၽႃလဵဝ်ၵၼ် ဢုပ်ႇဢူဝ်းၵၼ် ႁႂ်ႈမၼ်းလႆႈၵွၼ်ႇ။ ဢမ်ႇလူဝ်ႇလႆႈၵႂႃႇယွၼ်းတီႈမၢၼ်ႈ။ ၵွပ်ႈပိူဝ်ႈမၼ်းပဵၼ်ၼမ်ႉၵူၼ်းၵိုၵ်းပိုၼ်း ၼမ်ႉလိၼ်ႁိၼ်ၽႃႁဝ်းယဝ်ႉ ႁဝ်းတေၵႂႃႇယွၼ်းၶဝ်ႁဵတ်းသင်လႃႇမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူမ်ႈမိုဝ်းၵၼ်သေ တႃႇတေတိုၵ်းပႅတ်ႈမၢၼ်ႈလႄႈ။ ပေႃးဝႃႈမၢၼ်ႈၼႆႉဢွၵ်ႇၵႂႃႇယဝ်ႉ ၵမ်းၼႆႉၶိုၼ်းမႃးႁဵတ်းတင်ႈပဵၼ်ၾႅတ်ႇတရႄႇ။ ၾႅတ်ႇတရႄႇဢၼ်ဝႃႈၼႆႉ မၼ်းပဵၼ်လူင်ပွင်ၸိုင်ႈ ဢၼ်ပဵၼ်ၵၢင် ဢၼ်ပဵၼ်ၵၢင်ၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ပဵၼ်ၾႅတ်ႇတရႄႇၼႆႉ မၼ်းမိူၼ်တီႇမူဝ်ႇၶရေႇသီႇ ၵူၼ်းမိူင်းၵေႃႈမီးသုၼ်ႇလႆႈ သုၼ်ႇလႆႈ လွတ်ႈလႅဝ်း သုၼ်ႇလႆႈတႅပ်းတတ်း တႃႇတေမီးၶေႃႈမၢတ်ႈဢေႃးၸႃႇ လၢတ်ႈဢွၵ်ႇမႃး ႁႂ်ႈပဵၼ်လွင်ႈ ပဵၼ်တီႇမူဝ်ႇၶရေႇသီႇ ဢမ်ႇၸႂ်ႈ ဢဝ်လွၵ်းလၢႆးၶွမ်ႇမိဝ်ႇၼိတ်ႉသေ မႃးၸႂ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈၼႂ်းဝၼ်းမိူဝ်ႈၼႆႉ ဢၼ်မၼ်းဢမ်ႇႁူမ်ႈၵၼ်ၼႆႉ ဢၼ်မၼ်းၼႄဝႃႈ ၵူၼ်းဢွၵ်ႇၶၢဝ်ႇၼႆႉ ပဵၼ်ၵူၼ်းယႃႉၼႂ်းၵႄႈၵၢင်တပ်ႉသိုၵ်း ၵူႈၸုမ်းၸုမ်းမၼ်းဝႃႈ ၵူၼ်းငိူဝ်ႈၵူၺ်းၶႃႈ ဝူၼ်ႉလႆႈႁူဝ်ၼႆႉၼႃႇ ၵူၼ်းငိူဝ်ႈၵူၺ်းၶႃႈ ႁူဝ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ပိူၼ်ႈႁဵတ်းယူႇၼႆႉ ၼႂ်းၽႅၼ်ၵၢၼ် ပိူၼ်ႈပေႃးဝၢင်းၶပ်း ပိူၼ်ႈပေႃးၸီႉၼႄသဵၼ်ႈတၢင်းဢၼ်ထုၵ်ႇမႅၼ်ႈယူႇယဝ်ႉ။ ၵူၺ်းၵႃႈသူ ဢၼ်သူ ၶဝ်ႁူမ်ႈၵၼ် ႁူမ်ႈႁွမ်းၸွမ်းၵၼ်ႁေ တႃႇတေပဵၼ်မႃး ဢူၺ်းလီပွတ်းႁွင်ႇ ၸဵတ်းၸုမ်းၼၼ်ႉ မီးၸုမ်းလႂ်ဢၼ်လႅတ်းသေၸုမ်းလႂ်ၶႃႈ၊ မီးၸုမ်းလႂ်ဢၼ်လႅတ်းသေၸုမ်းလႂ်။ ဢၼ်လႅတ်းသေပိူၼ်ႈၼႆႉ မီးဝႃႉ UWSA သမ်ႉၶႂ်ႈၵႂႃႇယွၼ်းဢဝ် ပီႇၼႄႇတီႈမၢၼ်ႈ။ ၵမ်းၼႆႉ ၼႂ်းမိူင်းတႆး တီႈဢၼ်ၶဝ်ယူႇၸိူဝ်းၼၼ်ႉ မၼ်းဢမ်ႇၸႂ်ႈမိူင်းမၢၼ်ႈ၊ မၼ်းပဵၼ်မိူင်းတႆးလႄႈ မိူင်းၼႃႈတီႈဝႃႉ ဢၼ်တီႈပီႈၼွင်ႉဝႃႉ ၸၢဝ်းၶိူဝ်းဝႃႉႁဝ်း ယူႇသဝ်းၵိၼ်သၢင်ႈမႃး ပီယၢဝ်းၶၢဝ်းႁိုင်ၵၼ်ၼၼ်ႉၵူၺ်း။ တေၵႂႃႇယွၼ်းႁဵတ်းသင်တီႈမၢၼ်ႈ။ ဢၼ်ၼႆႉႁႃႉ ပိူၼ်ႈႁွင်ႉၵူၼ်းလႅတ်း၊ ဢၼ်ၼႆႉပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးဢွၵ်းဢေႃၵွၼ်ႇၶႃႈဢေႃႈ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ မိူင်းႁဝ်း လိၼ်တီႈၵိူတ်ႇႁဝ်း ႁိူၼ်းႁဝ်း တီႈၽင်ႁူၵ်ႉၽင်ႁဵဝ် ႁမ်ႉၵႂႃႇယွၼ်းတီႈဢၼ် ၽူႈၶႂၢၵ်ႈမိူင်းၼၼ်ႉၼႆႉ ႁဝ်းလႅတ်းႁဝ်းငိူဝ်ႈၼႆႉ ဝူၼ်ႉဢဝ်ႁင်းၵူၺ်းၶိုၼ်းၵႃႈလႄႈ။ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇဢွၵ်ႇမႃးလႃႇၶႃႈ၊ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇလၢႆႉသူတ်းမႃးလၢတ်ႈႁႂ်ႈလႃႇသူၸဝ်ႈ မီးၶၢဝ်းယၢမ်းတၢၼ်ႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉၼႆႉ သူၸဝ်ႈႁူႉယူႇႁႃႉ ၵၢၼ်သိုၵ်းၵၢၼ်မိူင်း။ ပေႃးသူၶႂ်ႈလႆႈမိူင်းတႆးၼႆ သူဢမ်ႇလူဝ်ႇလႆႈၵႂႃႇယွၼ်းတီႈမၢၼ်ႈ၊ သူဢုပ်ႇၵၢၼ်ၸိူဝ်ႉၸၢတ်ႈၵၢၼ်ဝၢၼ်ႈမိူင်း ၼႂ်းမိူင်းတႆးႁဝ်းၶႃႈ ၵူႈၸုမ်းၸုမ်းၶဝ်ႈမႃးဢုပ်ႇဢူဝ်းၵၼ် ႁႂ်ႈၵႄႈလိတ်ႈပၼ်ႁႃၼႂ်းမိူင်းတႆးႁဝ်းၼႆၵူၺ်း။ ဢမ်ႇလူဝ်ႇလႆႈၵႂႃႇယွၼ်းတီႈမၢၼ်ႈ၊ ဢမ်ႇလူဝ်ႇလႆႈၵႂႃႇယွၼ်းတီႈၼေႇပျီႇတေႃႇ။ ပေႃးႁဝ်းပွင်ႇၸႂ်ၵၼ် မၢၼ်ႈၸုမ်းလဵဝ်ၼႆႉ မၼ်းႁႆႈၵူႈမိူင်းမိူင်းၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈမၼ်းဢွင်ႇပေႉယူႇၼႂ်းဝၼ်းမိူဝ်ႈၼႆႉ မၼ်းပၼ်ႇႁူဝ်ၵူၼ်းငိူဝ်ႈၶႃႈ။ မၼ်းပၼ်ႇႁူဝ်ၵူၼ်းငိူဝ်ႈၸိူင်ႉႁိုဝ်လႃႇ၊ ၸုမ်းဢၼ်ငိူဝ်ႈၵေႃႈ မၼ်းပၼ်ႇႁူဝ်လွၵ်ႇၸႂ်ႉၵိၼ်ၶဝ်တိၵ်းတိၵ်း၊ ၼင်ႇႁိုဝ်ၶဝ်တေမီးႁႅင်းၼၼ်ႉၼႃႇ၊ မၼ်းတတ်းပႅတ်ႈႁႅင်းဢၼ်ၼႆႉတိၵ်းတိၵ်းၶႃႈၼႃႇ မၢၼ်ႈၼႆႉ။ ၵမ်းၼႆႉ မၼ်းတတ်းပႅတ်ႈႁႅင်းဢၼ်ၼႆႉ၊ ႁဝ်းၼင်ႇၵၼ်တတ်းၵၼ် ႁဝ်းၼင်ႇၵၼ်တတ်းၵၼ် ႁဝ်းတေဢဝ်ႁႅင်းတီႈလႂ်မႃးၶိုၼ်ႈယႂ်ႇလႃႇ။ တင်းတင်းတီႈဢၼ်ပေႃးႁဝ်းတတ်းပႅတ်ႈႁႅင်းမၢၼ်ႈ မိူၼ်ၸိူင်ႉၼင်ႇ ႁဝ်းၼင်ႇၵၼ်သမ်ႉမႃးၶိုၼ်းတတ်းႁႅင်းၵၼ်ၼၼ်ႉ မၢၼ်ႈတေၵူဝ်ႁဝ်းမိူဝ်ႈလႂ်၊ မၢၼ်ႈတေပၼ်ႁဝ်းဢုပ်ႉပိူင်ႇမိူဝ်ႈလႂ်၊ မၢၼ်ႈတေပၼ်ႁဝ်းၶိုၼ်ႈယႂ်ႇႁိူဝ်ႈႁိူင်းမိူဝ်ႈလႂ်။ ၼႂ်းၼႃႈတီႈၽႂ်ၵေႃႈ ၶႂ်ႈဝႃႈမီးဝတ်းၶွင် မီးဝတ်းဢၼ်ၼႆႉလႄႈ မီးဝတ်းဢၼ်ၼႆႉ မီးၼႃႈတီႈဢၼ်ၼၼ်ႉလႄႈ မီးၼႃႈတီႈဢၼ်ၼႆႉ သူႁဵတ်းလႆႈသင်မႃးၼႃႇ၊ မီးလွင်ႈႁၢင်ႈလွင်ႈ။ သူၵႂႃႇၼွၵ်ႈမိူင်း သူၸႂ်ႉပၢတ်ႉသပွတ်ႉ ဢၼ်တီႈသူႁဵတ်းဢွၵ်ႇၼႂ်းမိုဝ်းသူၼၼ်ႉ မၼ်းၸႂ်ႉဢမ်ႇလႆႈ။ သူၵေႃႈလႆႈၸႂ်ႉမၢတ်ႈ မွင်ႇတိၼ်ႇမၢတ်ႈ ႁဵတ်းပၢတ်ႉသပွတ်ႉမၢတ်ႈ ဢွၵ်ႇၵႂႃႇၼွၵ်ႈမိူင်းဝႆႉ။ ၵမ်းၼႆႉ ပေႃးသူတိုၵ်းၵႄႈဢွင်ႇပေႉမႃး ၶႂ်ႈႁဵတ်းၽဵတ်ႉတရႄႇ ၼႂ်းမိူင်းႁူမ်ႈတုမ်မၢၼ်ႈၼႃႇ ၸၢဝ်းၶိူဝ်းမၢၼ်ႈၶဝ်ၵေႃႈ ပၼ်ႁႅင်းၶဝ် ၽဵတ်ႉတရႄႇ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈဢမ်ႇပၼ်။ ၵူၺ်းၵႃႈ ၼႂ်းၵူၼ်းၼႂ်းၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ မၼ်းတေဢမ်ႇပေႃးႁူႉၸီးၵၢၼ်းၵၢၼ်မိူင်း တေဢမ်ႇႁူႉၵၢၼ်သိုၵ်းၵၼ် ၵွပ်ႈပိူဝ်ႈ ပိူၼ်ႈၸႂ်ႉဢႃႇၼႃႇသိုၵ်းၼၼ်ႉ ဝိပ်ႇငႅၼ်းတဵၵ်းတဵင်ၵူၼ်းမိူင်းႁဝ်းၶႃႈမႃးတႃႇသေႇလႄႈ တႃႇတေႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ဢေႇလူင်းတိၵ်းတိၵ်းၶႃႈ။ တႃႇတေႁတ်းဢွၵ်ႇမႃးၼင်ႈႁေလၢတ်ႈ တႃႇတေႁတ်းဢွၵ်ႇမႃးၼင်ႈႁေ ပၼ်တၢင်းႁၼ်ထိုင်ၵူၼ်းမိူင်းၼႂ်းမိူင်းတႆးႁဝ်းၶႃႈ မၼ်းတေဢမ်ႇမီးဢေႃႈၶႃႈ ၼႃႇ မၼ်းဢမ်ႇမီးဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ဢွၵ်ႇမႃးလၢတ်ႈၵႂၢမ်းၵေႃႈတၢႆ ၽႂ်ဢွၵ်ႇမႃးလၢတ်ႈၵႂၢမ်းၵေႃႈတၢႆ။ ၸၢႆးတႆးဢွၼ်ႇမိူင်းလွႆၶေႃလႄႈ ၸၢႆးၶိတ်းဢူးၼႆႉ ၶဝ်ဢမ်ႇမီးတၢင်းၽိတ်းသင်။ ႁဵတ်းသင်လႄႈ ပိူၼ်ႈသမ်ႉဢဝ်ၶဝ်ႁၢႆဝႆႉၸိူင်ႉၼႆဢႃႈ။ ဢၼ်ၼႆႉၶႃႈၼႃႇ လွင်ႈထုၵ်ႇမႅၼ်ႈ လွင်ႈသိုဝ်ႈၸႂ်ၵူၼ်းမိူင်းႁဝ်း မၼ်းမီးတီႈလႂ် မၼ်းပဵၼ်ၸိူင်ႉႁိုဝ် မၼ်းမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵူၼ်းၸၢဝ်းၶိူဝ်းႁဝ်းၶႃႈ ၵူႈၸၢဝ်းၶိူဝ်းၼၼ်ႉ ဢမ်ႇၸႂ်ႈဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပဵၼ်ၽၵ်းၵႃႇၵူၼ်းမိူင်းၼၼ်ႉ ၽိတ်းမွၵ်ႈၵမ်ႉၸႂ်။ မိူဝ်ႈလဵဝ်ၼႆႉ တပ်ႉသိုၵ်းတေႃႇတပ်ႉသိုၵ်း ဢၼ်တင်ႈၶိုၼ်ႈမႃး တပ်ႉၽႂ်တပ်ႉမၼ်း ၸုမ်းၽႂ်ၸုမ်းမၼ်းၼႆႉ ၶိုၼ်ႈမႃးႁၢႆႉတေႃႇၵၼ်ၼႆႉ ႁမ်ႉၶိုၼ်းတေမႃးၸၼ်ဢဝ်ၸၢဝ်းၶိူဝ်း ဢၼ်ပဵၼ်ၽၵ်းၵႃႇၵူၼ်းမိူင်းႁဝ်းၶႃႈၼႆႉ ၽိတ်းမွၵ်ႈၵၼ်ထႅင်ႈ။ မၼ်းမီးလွင်ႈသင် လူဝ်ႇလႆႈထတ်းသၢင် လူဝ်ႇလႆႈမႅင်ႇၸႅၵ်ႇၽႄ ႁႂ်ႈမၼ်းတႅၵ်ႇလႅင်းၶႃႈဢေႃႈ ၼႃႇ။ ပေႃးသူၸဝ်ႈၶႂ်ႈႁူႉ မၼ်းပဵၼ်ၸိူင်ႉၼႆၶႃႈ။ ၵၢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႂ်ႈႁႂ်ႈဝႃႉယိုဝ်းတႆး ဢမ်ႇၶႂ်ႈႁႂ်ႈတႆးယိုဝ်းဝႃႉ ဢမ်ႇၶႂ်ႈႁႂ်ႈလွႆယိုဝ်းတႆး ဢမ်ႇၶႂ်ႈႁႂ်ႈတႆးယိုဝ်းလွႆ ဢၼ်ၼႆႉၶႃႈ။ ပေႃးၽၢႆႇလႅတ်းၼႆႉ ၽႂ်တိုၼ်းတေသူႈသိုၵ်းၵူဝ်းၵၢင်ႉ MNDAA ဢမ်ႇလႆႈလႃးလႃးၶႃႈ ၼႃႇ ဢမ်ႇလႆႈၶႃႈ။ ဝႃႉၵေႃႈတိုၼ်းသူႈဢမ်ႇလႆႈ လွႆၵေႃႈတိုၼ်းသူႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၢႆႈသိုၵ်းၵူဝ်းၵၢင်ႉ ႁိုဝ် MNDAA ဢၼ်ပဵၼ်ၶႄႇၸပ်းၽၢၵ်ႇမိူင်းတႆးႁဝ်းၶႃႈၼၼ်ႉ ၶဝ်ၼႆႉၽွမ်ႉတႃႇတေယူႇလႆႈၸွမ်းၵူႈၸုမ်းၶႃႈ။ ၵူၺ်းၵႃႈ ပေႃးမီး ပေႃးယူႇလႆႈၵူႈၸုမ်းၼႆ ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၸုမ်းလႂ်ၵေႃႈၶတ်းတိုၼ်းလႆႈ ၶဝ်ၵေႃႈတႅဝ်ႇပႅတ်ႈၵမ်းလဵဝ်ၵေႃႈ ဢၼ်ၼႆႉၶႃႈ လွၵ်းလၢႆးၽႅၼ်ၵၢၼ်ပိူၼ်ႈၵူၼ်းလႅတ်း ဢၼ်ဝႃႈၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်းမႃး ၸုမ်းဢူၺ်းလီပွတ်းႁွင်ႇၸဵတ်းၸုမ်း လိူဝ်ၽႂ်ၶႃႈ။ မိူင်းလႃး SSPP UWSA MNDAA TNLA AA သိုၵ်းၶၢင် KIA ၸဵတ်းၸုမ်း ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ။ ၼႂ်းဝၼ်းမိူဝ်ႈၼႆႉ လႆႈၵွၼ်းၶေႃမူတ်းယဝ်ႉၶႃႈၼႆႉ။ ဢၼ်သူလိုပ်ႈ RCSS မႃးမိူင်းတႆးပွတ်းၸၢၼ်းၼႃႇ လိုပ်ႈၶတ်းၸႂ် လိုပ်ႈၶတ်းၸႂ်တိုၵ်း ၶတ်းၸႂ်တၢႆ။ ၵမ်းလိုၼ်းသုတ်းမႃးပဵၼ်ၸိူင်ႉႁိုဝ် ၶိုၼ်ႈမႃးၶွတ်ႇၽွတ်ႈတပ်ႉသိုၵ်း 1027 TNLA AA MNDAA ၼႂ်းၸုမ်းၼႆႉ ပႃးဝႃႉဢၼ်တိုၵ်းမၢၼ်ႈ ၵူၺ်းၵႃႈဝႃႈ ဢၼ်တိုၵ်းမၢၼ်ႈ ပႃးဝႃႉ ဝႃႉဢမ်ႇဢဝ်ၸိုဝ်ႈသဵင်ဢွၵ်ႇ ဝႃႉၵႂႃႇသႂ်ႇသိူဝ်ႈၶူဝ်းသိုၵ်း TNLA သေ တိုၵ်းမၢၼ်ႈ။ ၵွပ်ႈပိူဝ်ႈၼၼ်လႄႈ မိူင်းတႆးပွတ်းႁွင်ႇ ဢၼ်တီႈဝႃႉလႆႈၽိူမ်ႉၵႂႃႇထႅင်ႈသွင်ၸႄႈဝဵင်းၼၼ်ႉ မၼ်းပဵၼ်ၽႅၼ်ၵၢၼ်ဢၼ်ၼႆႉၶႃႈ ၼႃႇ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ပေႃးဝႃႈၵူႈၸၢဝ်းၶိူဝ်းမႃးႁူမ်ႈၵၼ်ယဝ်ႉ ၽႂ်ၶႂ်ႈပဵၼ်လူင်ပွင်ၸိုင်ႈ ႁဝ်းၶႃႈၵူၼ်းမိူင်း ၸၢင်ႈၶတ်းၶွင်လႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်လူင်ပွင်ၸိုင်ႈဢၼ်ဝႃႈၼႆႉ တႃႇတေတင်ႈမႃးမိူင်းၼိုင်ႈမိူင်းၼႆႉ တႃႇတေၸႂ်ႉဢႃႇၼႃႇမၢၵ်ႇၵွင်ႈၼၼ်ႉႁေ တႃႇတေၸႂ်ႉဢႃႇၼႃႇသိုၵ်းပေႉၵိၼ်ၵူၼ်းမိူင်းၼၼ်ႉၼႆႉ တင်ႈမိူင်းၶိုၼ်ႈမႃးလႆႈၼၼ်ႉ မၼ်းဢမ်ႇမီးၶႃႈ။ မိူင်းလႂ်ဢမ်ႇထွမ်ႇသဵင်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း ၸုမ်းမိူင်းၼၼ်ႉ တေဢမ်ႇပဵၼ်မိူင်းလႆႈ တေပဵၼ်ၼႂ်းၼႃႈတီႈၽူႈမိူၵ်ႈမႆႈ ဢုပ်ႉပိူင်ႇၵုမ်းၵမ်ၵူၼ်းမိူင်းၵႂႃႇၵူၺ်း။ ဢၼ်ၼႆႉၶႃႈ ၽႅၼ်ၵၢၼ်ၵၢၼ်မိူင်း ၽႅၼ်ၵၢၼ်ၵၢၼ်သိုၵ်း။ ထၢမ်ဝႃႈ မိူင်းဢၼ်တီႈဢမ်ႇမီးသိုၵ်းၼၼ်ႉ တွင်းၶဝ်ယူႇလႆႈႁႃႉၼႆ ယူႇလႆႈၶႃႈ ၼႃႇ ယူႇလႆႈ။ ၵွပ်ႈပိူဝ်ႈမီးသိုၵ်းၸုမ်းၼႆႉၵေႃႈ မၼ်းမီးသိုၵ်းတၢင်ႇၸုမ်းမႃးၵေႃႈ ပိူၼ်ႈမႃးဢုပ်ႉပိူင်ႇၽွင်းငမ်း ပေႃးဢဝ်လၢႆးၵတ်းယဵၼ် ၵူၼ်းမိူင်းယူႇလႆႈၶႃႈ။ ၵမ်းၼႆႉ ႁဝ်းမီးသိုၵ်းသေတႃႉ ၵမ်းၼႆႉ ၸုမ်းသိုၵ်းဢၼ်ႁဝ်းမီးယူႇၼၼ်ႉၼႆႉ သမ်ႉဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်းသေ သမ်ႉမႃးပေႉၵိၼ်ၵူၼ်းမိူင်းယူႇၼၼ်ႉၼႆႉ ဢၼ်ၼၼ်ႉၶႃႈ တပ်ႉသိုၵ်းဢၼ်ၼႆႉ တေဢမ်ႇယူႇလႆႈ ၼႃႇ တပ်ႉသိုၵ်းဢၼ်ၼႆႉ တေဢမ်ႇယူႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းမီးတပ်ႉသိုၵ်းယူႇၼႆႉ မၼ်းဢဝ်ၵူၼ်းတီႈလႂ်မႃးလႃႇ၊ ဢဝ်လုၵ်ႈလၢၼ်ပေႃႈမႄႈပီႈၼွင်ႉ ၽၵ်းၵႃႇၵူၼ်းမိူင်းႁဝ်းၶႃႈ ၵႂႃႇယူႇၼႂ်းတပ်ႉသိုၵ်းႁေ လႆႈဢူတ်းဢူတ်းယၢၵ်ႇယၢၵ်ႇ လႆႈၵိၼ် ဢမ်ႇလႆႈၵိၼ် လႆႈၵိၼ်ဢိမ်ႇ ဢမ်ႇလႆႈၵိၼ်ဢိမ်ႇ ဢၼ်ၼႆႉ မၼ်းပဵၼ်ပၢႆးဝူၼ်ႉၽူႈဢွၼ်ႁူဝ် ဢၼ်ၸၼ်ႉတႅမ်ႇ။ ပေႃးဝႃႈပၢႆးဝူၼ်ႉၽူႈဢွၼ်ႁူဝ် ဢၼ်ၸၼ်ႉတႅမ်ႇ ၸိူင်ႉႁိုဝ်လႃႇၼႆ တူဝ်ၸဝ်ႈၵဝ်ႇၼႆႉမီး ပၢႆးမၢၵ်ႈမီး လုၵ်ႈလၢင်းၵၢင်တဝ်ႈ တူဝ်ၸဝ်ႈၵဝ်ႇဢမ်ႇလႆႈတုၵ်ႉၶလူး၊ လုၵ်ႈလၢင်းၼၢင်းမေး တူဝ်ၸဝ်ႈၵဝ်ႇဢမ်ႇလႆႈတုၵ်ႉၶလူး၊ ပေႃႈမႄႈပီႈၼွင်ႉၸိူဝ်ႉၶိူဝ်း တူဝ်ၸဝ်ႈၵဝ်ႇဢမ်ႇလႆႈတုၵ်ႉၶလူး။ ၵမ်းၼႆႉ ဢၼ်ၵဵပ်းသိုၵ်းမႃး မႃးႁဵတ်းသိုၵ်းယူႇၼၼ်ႉလႃႇ ၶဝ်သမ်ႉမႃးႁဵတ်းသိုၵ်းတႃႇဢီႈသင်၊ ၶဝ်သမ်ႉမႃးပႅၵ်ႇၵွင်ႈၼၼ်ႉ တႃႇႁဵတ်းၵၢၼ်သင်၊ တေမႃးႁႄႉၵင်ႈပၼ်ပၢႆးမၢၵ်ႈမီးတူဝ်ၸဝ်ႈၵဝ်ႇၵူၺ်း ဢမ်ႇၸႂ်ႈၶႃႈႁႃႉ ၼႂ်းဝၼ်းမိူဝ်ႈၼႆႉ။ ၽၵ်းၵႃႈၵူၼ်းမိူင်းၼၼ်ႉ တုၵ်ႉၶတၢၼ်ႇႁိုဝ် ယၢပ်ႇၽိုတ်ႇတၢၼ်ႇႁိုဝ်ၼႆ ၵေႃႈလီပွင်ႇၸႂ်ၶႃႈဢေႃႈ။ ပေႃးၵဝ်ၶႃႈလၢတ်ႈၼႆ မၼ်းသိုဝ်ႈၶႃႈၼႃႇ။ ပေႃးဢမ်ႇသိုဝ်ႈၸိူင်ႉၼႆ သူၸဝ်ႈၵေႃႈ တိုၼ်းမီးလွင်ႈပွင်ႇၸႂ်ၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ လိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 1 12 လိူၼ် ပီ 2025 မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇဢိတ်းၼိုင်ႈၶႃႈၼေႃႈ။ ဢၼ်ၼၼ်ႉၵေႃႈ ၵဵဝ်ႇၵပ်း SSPP လႄႈ သိုၵ်းမၢၼ်ႈႁိုဝ်ၼႆတႄႉ ပႆႇႁူႉ မႃးထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ သိုၵ်းၶူဝ်းၶဵဝ် SSPP သင်ႇလၢဝ်ႉဝၢၼ်ႈႁႆး ႁူပ်ႉထူပ်းဢုပ်ႇဢူဝ်း ၽူႈမီးၸၼ်ႉပျူႇႁႃႇမူး သိုၵ်းမၢၼ်ႈ တီႈဝၢၼ်ႈၵၢတ်ႇမွၼ်း ၸႄႈဝဵင်းၼမ်ႉလၼ်ႈ။ ၽိုၼ်လိၵ်ႈလိူၼ်လႅင်းမိူင်းယႂ်ႇ ဝၼ်းထီႉ 1 12 လိူၼ် ပီ 2025 တီႈၼိူဝ်တပ်ႉသိုၵ်းဝၢၼ်ႈႁႆး SSPP သၢင်ႇလၢဝ်ႉ ၶူဝ်းၶဵဝ်ၼႆႉ ၸဝ်ႈသင်ႇၶႃႇလႄႈ ၵူၼ်းမိူင်း ၸဵမ်ၼွၵ်ႈမိူင်းၼႂ်းမိူင်း တိုၼ်းဢမ်ႇမီးလွင်ႈယုမ်ႇယမ်လႆႈသေဢိတ်းၼႆယဝ်ႉ။ ပိၵ်ႉသမ်ႉဝႃႈ သႂ်ႇၸိုဝ်ႈတႆး ပဵၼ်တႆးယူႇသေတႃႉၵေႃႈ ၵွပ်ႈပိူၼ်ႈယိပ်းၸိူၵ်ႈၸုင်သၢႆၼင် ၸုမ်းၶူဝ်းၶဵဝ် SSPP သၢင်ႇလၢဝ်ႉ မၼ်ႈၵႅၼ်ႇဝႆႉလီၼႃႇယဝ်ႉလႄႈ ဢမ်ႇထၢင်ႇဢမ်ႇထိူမ်သေဢိတ်း။ မိူဝ်ႈၼႆႉ ဝၼ်းထီႉ 1 12 လိူၼ် ပီ 2025 လိူၼ်ၸဵင်မႂ်ႇ 11 ၶမ်ႈ လိူၼ်ၸဵင်မႂ်ႇ 11 ၶမ်ႈ ၶၢဝ်းယၢမ်းပွတ်းၼႂ် 8 မူင်း တေႃႇထိုင် 12 မူင်း တၢင်တူဝ်မုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP မႃးႁူပ်ႉထူပ်းဢုပ်ႇဢူဝ်း ပျူႇႁႃႇမူး တီႈဝၢၼ်ႈၵၢတ်ႇမွၼ်း ၸႄႈဝဵင်းၼမ်ႉလၼ်ႈ ဝၢႆးလင်မီးလွင်ႈပိုတ်းယိုဝ်းၵွင်ႈလဵၼ်ႈ တီႈထုင်ႉပုင်ႇဝူဝ်း ၸႄႈဝဵင်းၵျွၵ်ႉမႄးၼၼ်ႉယဝ်ႉ။ ၽၢႆႇၽူႈတၢင်တူဝ်ၸုမ်း SSPP ၶူဝ်းၶဵဝ် ဢၼ်ၵႂႃႇႁူပ်ႉထူပ်း ပျူႇႁႃႇမူးသိုၵ်းမၢၼ်ႈၼၼ်ႉ ပဵၼ်ၸဝ်ႈသိုၵ်းလူင် ၸၢႆးသူႉ လူမ်းလူင်၊ ၸဝ်ႈၵျေႃႇ ၽူႈၵွၼ်းတပ်ႉမိူင်းၶိူဝ်း၊ ၸဝ်ႈမွင်ႇၸိင်ႇ ၽူႈၵွၼ်းသၢႆသိုၵ်း ၸႄႈဝဵင်း 25၊ ၽူႈမၢႆ ၸၢႆးဢူး၊ ၽူႈယၢမ်ႈၵိၼ်တိၼ်ၵူဝ်းၵၢင်ႉ တီႈၼမ်ႉယၢင်း။ ယွၼ်းၼွမ်းၶႃႈၼေႃႈ ယွၼ်းၼွမ်းဢၼ်ၼႆႉၵေႃႈ ၸဝ်ႈဢုင်းၵျေႃႇ ၸႄႈဝဵင်းမၢႆ 24 ၵျွၵ်ႉမႄး ထုင်ႉပုင်ႇဝူဝ်း၊ ၸဝ်ႈလိူၼ်ၸိုၼ်ႈ ၽူႈၵွၼ်းသၢႆငႃးသိုၵ်း တပ်ႉၸုမ်း 798 612 ၶူဝ်တႅၼ်ႇ ၶူဝ်ယၢဝ်း ၸႃႉၵႂႃႇၸိူဝ်းၼႆႉယဝ်ႉ။ လွင်ႈႁူပ်ႉထူပ်းဢုပ်ႇဢူဝ်းၵၼ် တင်းပျူႇႁႃႇမူးသိုၵ်းမၢၼ်ႈၼၼ်ႉတႄႉ ပဵၼ်လွင်ႈသင် ၵွပ်ႈသင် ယဝ်ႉၵေႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ ၸိူင်ႉႁိုဝ်ၼႆ ၶႃႈႁဝ်းလိူၼ်လႅင်း ပႆႇလႆႈႁပ်ႉႁူႉၸွမ်း။ တေႃႈတႄႉႁူႉဝႃႈ ၽၢႆႇၸုမ်းသိုၵ်းသၢင်လၢဝ်ႉ SSPP ၶူဝ်းၶဵဝ် လႆႈသူင်ႇၽူႈတၢင်တူဝ် ၵႂႃႇႁူပ်ႉထူပ်း ဢုပ်ႇဢူဝ်းငူပ်ႉငီႉ ပျူႇႁႃႇမူး ၼမ်ႉလၼ်ႈ ၼႆၵူၺ်းၶႃႈ။ ဝၢႆးလင်ပၢင်ၵုမ် ယွၼ်းၼွမ်းၶႃႈ ဝၢႆးလင်ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ယဝ်ႉၼၼ်ႉ ၸုမ်းၽူႈတၢင်တူဝ် ၽၢႆႇ SSPP သၢင်လၢဝ်ႉ ၶူဝ်းၶဵဝ် လႄႈ သိုၵ်းမၢၼ်ႈ မီးလွင်ႈၵိၼ်ၶဝ်ႈ ၵိၼ်လဝ်ႈ ၵိၼ်ၼိူဝ်ႉ ၵိၼ်ပီႇယႃႇ ႁူမ်ႈၽိူၼ်လဵဝ်ၵၼ်ထႅင်ႈ ၼႆယူႇယဝ်ႉ။ လွင်ႈထၢႆႇငဝ်းတူင်ႉ လႄႈ ဝီႇတီႇဢူဝ်ႇၼၼ်ႉ ၽၢႆႇသိုၵ်းသၢင်လၢဝ်ႉ SSPP ႁၢမ်ႈဝႆႉၵမ်းလဵဝ်ယဝ်ႉ။ သင်ဝႃႈမီးၶႅပ်းႁၢင်ႈလႄႈ ငဝ်းတူင်ႉဢွၵ်ႇမႃး ၼိူဝ်သူဝ်ႇသျႄႇမီႇတီႇယႃႇ လႄႈ တိၵ်ႉတွၵ်ႉ ပေႃးၼႆၸိုင် တိုၼ်းတေၺႃးတၢမ်ႇတၢႆၼႆယဝ်ႉ။ ၽၢႆႇတၢင်တူဝ် SSPP ၸိူဝ်းၵႂႃႇ ထူပ်းပျူဝ်ႇႁႃႇမူ တိုၼ်းဝႆႉ တိုၼ်းဝႆႉၼမ်ႉၼၵ်းလႄႈ လိူၵ်ႈဢဝ်ၵူၼ်း ၶဝ်ယုမ်ႇလႆႈၼၼ်ႉ ၵႂႃႇၸွမ်းၵူၺ်းၼႆယူႇယဝ်ႉ။ ဢၼ်ၼႆႉၵေႃႈ လိူၼ်လႅင်းမိူင်းယႂ်ႇ တႅမ်ႈတၢင်ႇဝႆႉၼႃႇၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးၵူၼ်းမိူင်းမႃးထတ်းသၢင်တူၺ်း ပေႃးၼႆၸိုင် လွင်ႈတၢင်းၸိူဝ်းၼႆႉ မၼ်းပဵၼ်လွင်ႈတၢင်းဢၼ် SSPP ၶဝ်ဢမ်ႇၸီႉၼႄသဵၼ်ႈသၢႆမၼ်းလႆႈၼၼ်ႉၶႃႈၼႃႇ။ ပဵၼ်ၸိူင်ႉႁိုဝ်လႃႇ တႃႇတေလႆႈၸုမ်းၵျႃႇၽႅၼ်ႉမိူဝ်းယူႇၼႄႇ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 1 12 လိူၼ် ပီ 2025 ၼႆၶႃႈၼေႃႈ။ သိုၵ်းၶၢင် KIA လႄႈ ၸုမ်းသိုၵ်း PDF ပႂ်ႉတတ်းတိုၵ်း ထႅဝ်ၵႃးသိုၵ်း ဢၼ်လုၵ်ႉတၢင်းမိူင်းၵုတ်ႈ ၶိုၼ်ႈၵႂႃႇတၢင်းမိူင်းမိတ်ႈ။ ဝၼ်းထီႉ 1 12 လိူၼ် ပီ 2025 မွၵ်ႇၵႄႇထိူၼ်ႇဝၢႆးသေ TNLA ဢဝ်ႁူမ်ႇလူမ်ႈ ၵႅတ်ႇၶႄပၼ် သိုၵ်းမၢၼ်ႈ တေႃႉႁႅင်းသိုၵ်း ၼပ်ႉႁဵင် ၶိုၼ်ႈၶဝ်ႈပၵ်းသဝ်း ၼႂ်းဝဵင်းမိူင်းၵုတ်ႈယဝ်ႉ ဢမ်ႇတၼ်းႁိုင် ယၢမ်းၵၢင်ၶမ်ႈ မိူဝ်ႈဝႃးၼၼ်ႉ သိုၵ်းမၢၼ်ႈ ၶိုၼ်းတေလုၵ်ႉတီႈမိူင်းၵုတ်ႈ ဢဝ်ၵႃးတေႃႉထႅမ်ႁႅင်း ၶိုၼ်ႈၸူးတၢင်းမိူင်းမိတ်ႈလႄႈ လႆႈထုၵ်ႇ သိုၵ်းၶၢင် KIA လႄႈ PDF ၶဝ်ႁူမ်ႈၵၼ်သေ ပႂ်ႉတိုၵ်းတေႃးပွတ်းတၢင်းၼႆယူႇယဝ်ႉ။ မိူဝ်ႈဝၼ်းထီႉ 30 11 လိူၼ် ပီ 2025 ယၢမ်းၵၢင်ၶမ်ႈ 8 မူင်း မိူဝ်ႈဝႃးၼၼ်ႉ ထႅဝ်ၵႃးတပ်ႉသိုၵ်းမၢၼ်ႈ ဢၼ်လုၵ်ႉတၢင်းမိူင်းၵုတ်ႈ တိုၵ်ႉမုင်ႈၼႃႈၶိုၼ်ႈ မုင်ႈၶိုၼ်ႈၼႃႈ တေၶဝ်ႈၸူးၼႂ်းဝဵင်းမိူင်းမိတ်ႈၼၼ်ႉ လႆႈထုၵ်ႇ တပ်ႉပွင်ၸု KIA လႄႈ KPDF ပႂ်ႉႁႄႉတတ်းတိုၵ်းၼႆၼၼ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈသိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA KIO လၢတ်ႈယိုၼ်ယၼ်မၵ်းမၼ်ႈဝႃႈ ၶၢဝ်ႇငၢဝ်းၼၼ်ႉ မၢၼ်ႇမႅၼ်ႈယူႇ။ လၢႆးႁူဝ်ယွႆႈ လွင်ႈပိူင်ပဵၼ်ပၢင်တိုၵ်းၼႆႉ တိုၵ်ႉၸွပ်ႇထတ်းတူၺ်းထႅင်ႈယူႇ ဝႃႈၼႆ။ ၸဝ်ႈသိုၵ်းလူင်ၼေႃႇပူႇ မၵ်းမၼ်ႈလၢတ်ႈၼႄဝႃႈ မိူဝ်ႈၶမ်ႈဝႃး ယၢမ်းၵၢင်ၶမ်ႈ 8 မူင်း ယၢမ်းၵၢင်ၼႂ် 8 မူင်းပၢႆၼၼ်ႉ ပဵၼ်ပၢင်တိုၵ်းၵၼ် ၼိူဝ်သဵၼ်ႈတၢင်း ဢၼ်လုၵ်ႉတၢင်းမိူင်းၵုတ်ႈ ၵႂႃႇတၢင်းမိူင်းမိတ်ႈ။ ၵူၺ်းၵႃႈ ႁူဝ်ယွႆႈမၼ်းတႄႉ ဢမ်ႇပႆႇႁူႉ ယွၼ်ႉဝႃႈ တၢင်းၽၢႆႇၼၼ်ႉ ဢမ်ႇမီးလႅင်းၾူၼ်း ၵပ်းသိုပ်ႇၵၼ် ယၢပ်ႇဝႆႉလႄႈ ၸင်ႇလႆႈတွင်ႈထၢမ်ဝႆႉ ပဵၼ်ၶၵ်ႉပဵၼ်တွၼ်ႈ ၸိူင်ႉၼႆၵူၺ်း။ ၵွပ်ႈၼၼ် ႁဝ်းၶႃႈလၢတ်ႈလႆႈဝႃႈ ပၢင်တိုၵ်းၼႆႉ ပဵၼ်တီႈၼိူဝ်သဵၼ်ႈတၢင်း ၼႂ်းၵႄႈၵၢင်မိူင်းၵုတ်ႈ မိူင်းမိတ်ႈၵူၺ်းၶႃႈ ဝႃႈၼႆ။ ၸဝ်ႈသိုၵ်းလူင်ၼေႃႇပူႇ ယၢမ်ႈလၢတ်ႈဝႆႉတီႈသိုဝ်ႇၶၢဝ်ႇၶဝ် မိူဝ်ႈႁူဝ်လိူၼ်ၼူဝ်ႇဝႅမ်ႇပႃႇၼၼ်ႉဝႃႈ ယူႇတီႈတပ်ႉသိုၵ်းၶၢင် KIA ၼႆႉသေ တေသိုပ်ႇၸွႆႈထႅမ်ၸုမ်းဢၼ်ၵူႈတွႆႇၵၼ်တင်းၶၢင် KIA လႄႈ တပ်ႉသိုၵ်း ABSDF လႄႈ PDF တီႈမိူင်းမိတ်ႈ ဢၼ်သိုၵ်းလွႆ TNLA ထွၼ်သိုၵ်းဢွၵ်ႇပၼ် ႁႂ်ႈသိုၵ်းမၢၼ်ႈၶိုၼ်းၶဝ်ႈပၵ်းသဝ်းၼၼ်ႉၵႂႃႇ ၼႆယူႇယဝ်ႉ။ ၼႂ်းၸႄႈဝဵင်းမိူင်းမိတ်ႈၼႆႉ မီးတပ်ႉၸုမ်းသိုၵ်းၶၢင် KIA လႄႈ ႁူမ်ႈမိုဝ်းၵၼ်တင်းတပ်ႉသိုၵ်းလုၵ်ႈႁဵၼ်း ABSDF လႄႈ PDF ၶဝ်သေ ယူႇၸွမ်းၵၼ်ပဵၼ်တပ်ႉပူႇတွႆႇ ႁူမ်ႈႁွမ်းၵၼ်သေ တူင်ႉၼိုင်ဝႆႉ ၼႆယဝ်ႉ။ ၼႂ်းၸႄႈဝဵင်းမိူင်းမိတ်ႈ ဢၼ်သိုၵ်းလွႆ TNLA ထွၼ်သိုၵ်းဢွၵ်ႇၵႂႃႇၼၼ်ႉ ယူႇတီႈသိုၵ်းၶၢင် KIA ဢမ်ႇမီးၵၢၼ်တူင်ႉၼိုင်သိုၵ်းသေတႃႉ ၵူၺ်းၵႃႈ သင်ဝႃႈ ABSDF တင်း PDF မီးလွင်ႈတူင်ႉၼိုင်ၵၢၼ်သိုၵ်းလႄႈ လူဝ်ႇတၢင်းၸွႆႈထႅမ်ပေႃးၼႆတႄႉ ယူႇတီႈၶၢင် KIA တေၸွႆႈထႅမ်ပၼ်ယူႇ ၼႆ ၸဝ်ႈသိုၵ်းလူင်ၼေႃႇပူႇ လၢတ်ႈၼႄၼင်ႇၼႆ။ ၸုမ်းၵႅတ်ႇၶေႁႄႉၵင်ႈၵူၼ်းမိူင်း ၸႄႈဝဵင်းမိူင်းမိတ်ႈၵေႃႈ ပၼ်ၵႂၢမ်းမၼ်ႈဝႃႈ ၼႂ်းငဝ်းလၢႆး ၼႂ်းၸႄႈဝဵင်းမိူင်းမိတ်ႈ ယၢမ်းလဵဝ်ၼႆႉ ဢမ်ႇဝႃႈၵူၼ်းမိူင်း တေလႆႈႁူပ်ႉထူပ်းတၢင်းယၢပ်ႇၽိုတ်ႇၸိူင်ႉႁိုဝ်ၵေႃႈယဝ်ႉ တေသုၵ်ႉမၼ်ႈၸွမ်းၽၢႆႇၵူၼ်းမိူင်းသေ ၼင်ႇႁိုဝ်တေဢမ်ႇတူၵ်းယူႇတႂ်ႈၵေႃႇမသျိၼ်ႇသိုၵ်းမၢၼ်ႈ လႄႈ ၼင်ႇႁိုဝ်ယိူင်းမၢႆၵၢၼ်လုၵ်ႉၽိုၼ်ႉ တေဢွင်ႇမၢၼ်ၶိုၼ်ႈၼႃႈ ၵႂႃႇဝႆးဝႆးၼၼ်ႉၵေႃႈ တေသိုပ်ႇပႆတၢင်းႁူမ်ႈမိုဝ်း ၸွမ်းဢူၺ်းလီသေ လုၵ်ႉၽိုၼ်ႉၵႂႃႇ တေႃႇပေႃးထိုင် တီႈၸိၵ်းယွတ်ႈဢွင်ႇမၢၼ်ယူႇ ဝႃႈၼႆ။ တပ်ႉသိုၵ်း TNLA ၼႆႉ ဢဝ်တၢင်းမိူင်းၶႄႇၶဝ် ၶဝ်ႈၵႄႈၵၢင် ၶပ်းၶိုင်ပၼ်သေ လႆႈတူၵ်းလူင်းလႆႈၸႂ်ၵိုတ်းတိုၵ်းၵၼ် တင်းတပ်ႉသိုၵ်းမၢၼ်ႈသေ မိူဝ်ႈၼႂ်းဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇၼၼ်ႉသေ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေထွၼ်သိုၵ်းဢွၵ်ႇၼႂ်းဝဵင်းမိူင်းၵုတ်ႈ လႄႈ မိူင်းမိတ်ႈ ပၼ်သိုၵ်းမၢၼ်ႈၶိုၼ်းၶဝ်ႈပၵ်းသဝ်းၵႂႃႇ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 1 12 လိူၼ် ပီ 2025 ဢၼ်ၼႆႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ၸွမ်းပၵ်းပိူင်ငဝ်းလၢႆး ဢၼ်ပဵၼ်ယူႇၼႆႉ ႁဝ်းၶႃႈ တေလႆႈမုင်ႈမွင်းၸိူင်ႉႁိုဝ် တေလႆႈမုင်ႈမွင်းသိုၵ်းတႆး SSPP ႁဝ်းၶႃႈယူႇၼႆႉ တၢင်းမိူင်းမိတ်ႈတႄႉ ႁၼ်သိုၵ်းတႆး ၶူဝ်းၶဵဝ် SSPP လႆႈထွၼ်ထွႆသိုၵ်းဢွၵ်ႇၽွင်ႈယဝ်ႉၶႃႈၼေႃႈ။ ဢၼ်တီႈလႆႈႁၼ်မႃးၼႆႉၶႃႈၼႃႇ။ ၵူၺ်းၵႃႈ မိူဝ်ႈၽုၵ်ႈ ၸင်ႇၵွႆႈဢွၵ်ႇမႃးသပ်းလႅင်းၼႄထႅင်ႈဢိတ်းၼိုင်ႈ။ မိူဝ်ႈလႂ်ၵေႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။